မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ သင်ႇၶရႁၢၼ်း တၢင်းမိူင်းၶႅမ်ႇပူဝ်းတီးယႃး ႁဵၵ်ႈႁွင်ႉႁႂ်ႈ သင်ႇၶရႁၢၼ်း တၢင်းၾင်ႇမိူင်းထႆး ၸွႆႈဢုပ်ႇၸွႆႈလၢတ်ႈပၼ် လူင်ပွင်ၸိုင်ႈ လႄႈ တပ်ႉသိုၵ်းထႆး ႁႂ်ႈၵိုတ်းပၼ်ပၢင်တိုၵ်းၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ၸွမ်းၼင်ႇပီႈပီႈၼွင်ႉၼွင်ႉႁဝ်းၶႃႈ တွင်ႈထၢမ်မႃးဝႃႈ ၵူၼ်းတီႈဢၼ်ႁဵတ်းၶလိပ်ႉ ႁဵတ်းဝီႇတီႇဢူဝ်ႇ တၢင်ႇၸိူဝ်းၼႆႉ ၸွင်ႇတေလႆႈၸၢႆႇၶွၼ်ႇၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ၼႆႉ သင်ႇၶရႁၢၼ်း ၶႅမ်ႇပူဝ်းတီးယႃး ဢၢၼ်ႇႁူဝ်ပၢၵ်ႇတူၼ်ၶႃႈ လႆႈမႃးၸူႉတုမ်ၵၼ် တီႈဝတ်ႉဢူဝ်းၼႃးလူမ်း တီႈဝဵင်းလူင်ၽၼူမ်းပဵၼ်း မိူင်းၶႅမ်ႇပူဝ်းတီးယႃးၶႃႈ ပိူဝ်ႈၶဝ်ႈႁူမ်ႈပၢင် ႁဵၵ်ႈႁွင်ႉႁႂ်ႈ သင်ႇၶရႁၢၼ်းထႆး ၸွႆႈဢုပ်ႇၸွႆႈလၢတ်ႈပၼ် လူင်ပွင်ၸိုင်ႈထႆး လႄႈ တပ်ႉသိုၵ်းထႆး ႁႂ်ႈတိုဝ်းၵမ်ႁဵတ်းၸွမ်းၼင်ႇ ၶေႃႈတူၵ်းလူင်းဢဝ်ငမ်းယဵၼ် ပိူဝ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်း တင်းသွင်ၸိုင်ႈမိူင်းၼၼ်ႉ ၸၢင်ႈယူႇႁူမ်ႈၵၼ်လႆႈ ၼင်ႇၵတ်းယဵၼ်ၼႆၶႃႈ။ လွင်ႈဢဝ်ဢဵၼ်ႁႅင်းသိုၵ်းသေၵေႃႈ မႃးၵႄႈလိတ်ႈလွင်ႈၶွင်ႉၶမ်ၼႆႉ မၼ်းဢမ်ႇၸႂ်ႈသဵၼ်ႈတၢင်းဢွၵ်ႇၼႆၶႃႈ။ မၼ်းၵူၺ်းတေၸၢင်ႈမီးၽွၼ်းတုမ်ႉယွၼ်ႈ လၢႆၸိူဝ်ႉလၢႆပိူင် ၸွမ်းမႃးၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ႁႂ်ႈဢဝ်တင်းမႅတ်ႉတႃႇၵရုၼႃႇ လွင်ႈႁၼ်ဢူၵ်းႁၼ်ၸႂ်ၵၼ်သေၵေႃႈ ဢုပ်ႇဢူဝ်းႁႃလၢႆးငမ်းယဵၼ်ၵၼ်သေၵမ်း ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၶမႄႇထၢႆမ်း ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၵမ်းၼႆႉ ၶႃႈႁဝ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၵေႃႈမီးပီႈပီႈၼွင်ႉၼွင်ႉႁဝ်းၶႃႈ လၢႆလၢႆၵေႃႉလၢႆလၢႆၵူၼ်းၶႃႈၼေႃႈ တွင်ႈထၢမ်မႃးဝႃႈ ၵူၼ်းတီႈဢၼ်ဢွၵ်ႇမႃးႁဵတ်းၶလိပ်ႉ ႁဵတ်းဝီႇတီႇဢူဝ်ႇ ႁဵဝ်ႇၵေႃႈ တၢင်ႇၼိူဝ်ဢွၼ်ႊလၢႆႊၼၼ်ႉ ၸွင်ႇတေလႆႈသႂ်ႇၶွၼ်ႇႁႃႉ လႄႈၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ်လီလီၶႃႈၼေႃႈ။ ၸွမ်းၼင်ႇတီႈဢၼ်ၶႃႈႁဝ်းမီးၶေႃႈမုၼ်းၼၼ်ႉၼႆၵေႃႈ တေမႃးမႅင်ႇပၼ်ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁူႉႁဵဝ်ႇၵေႃႈ ၶပ်ႉၶိုင်ႁဵတ်းၸွမ်းၵႂႃႇ ၸွမ်းၼင်ႇပၵ်းပိူင်ၼႆၸိုင် ႁဝ်းၶႃႈၵေႃႈ ဢမ်ႇလႆႈမႆႈၸႂ်ၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈဝႃႈ တေလႆႈသႂ်ႇၶွၼ်ႇၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ဢမ်ႇဝႃႈတေပိုတ်ႇၶွင်ႉႁိူၼ်းသီလိူင်ၶႃႈၼေႃႈ ႁိူၼ်းသီလိူင် ႁိူၼ်းသီၾႃႉ ဝႃႈသင်ဝႃႈ ၸိူဝ်းၼႆႉ သင်ၸိူဝ်းၼင်ႇပီႈၼွင်ႉႁဝ်းၶႃႈ မီးယိူင်းဢၢၼ်းတီႈဝႃႈ ႁႃငိုၼ်းႁႃလၢႆးလႆႈ ပေႃးဝႃႈၼႆၸိုင်ၼႆ ပီႈၼွင်ႉႁဝ်းၶႃႈၼၼ်ႉ တေလႆႈယိုၼ်ႈၶွၼ်ႇတီႈ ႁွင်ႈၵၢၼ်လူင်ၾၢႆႇၶွၼ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇပီႈၼွင်ႉၶႃႈ ယူႇဝႆႉတီႈမိူင်းထႆးၼႆၵေႃႈ တေလႆႈယိုၼ်ႈတီႈႁွင်ႈၵၢၼ်လူင်ၾၢႆႇၶွၼ်ႇ တၢင်းထႆးတႄႉၵေႃႈ တေႁွင်ႉဝႃႈ กรมสรรพากร ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူဝ်ႈဢွၼ်တၢင်း မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၶႃႈၵေႃႈ ဢမ်ႇပေႃးၵႆႉလႆႈငိၼ်းပိူၼ်ႈမႃးလၢတ်ႈမႃးၾၢင်ႉၵႃႈႁိုဝ် ၵဵဝ်ႇလူၺ်ႈလွင်ႈၼႆႉ။ ၵူၺ်းၼႃႇဝႃႈ တင်ႈတႄႇပီ 2025 မႃးၼႆႉၼႆၶႃႈၼေႃႈ ႁွင်ႈၵၢၼ်လူင်ၾၢႆႇၶွၼ်ႇၼႆႉၵေႃႈ မီးလွင်ႈၶဵင်ႈၶႅင် ၼႂ်းတွၼ်ႈၼႆႉ ပေႃးယဝ်ႉၵေႃႈ ဢွၵ်ႇမႃးပၼ်ၾၢင်ႉတိူၼ်ထိုင်ပၼ် ၵူၼ်းတီႈႁႃငိုၼ်းတၢင်းဢွၼ်ႊလၢႆႊၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈၵႃႉလွင်ႈၶၢႆ ပႃးၸဵမ်လွင်ႈႁဵတ်းၶလိပ်ႉ လွင်ႈႁဵတ်းဝီႇတီႇဢူဝ်ႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉသမ်ႉ မၼ်းတေမီးယူႇသွင်တွၼ်ႈၼႆၶႃႈၼႃႇ။ တွၼ်ႈၼိုင်ႈၼႆႉ ၶဝ်ႁွင်ႉဝႃႈ ယိုၼ်ႈၶွၼ်ႇၶႃႈ။ ၵူၼ်းယူဝ်းယူဝ်းၶႃႈၼေႃႈ ၵူၼ်းတီႈဢၼ်ပဵၼ်တူဝ်ၵေႃႉလဵဝ်သေၵေႃႈ ႁဵတ်းဢၼ်ဢမ်ႇၸႂ်ႈၶွမ်ႇပၼီႇၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ႁဵတ်းၶလိပ်ႉ ႁဵတ်းဝီႇတီႇဢူဝ်ႇ ႁဵဝ်ႇၵေႃႈ တၢင်ႇသေ လႆႈငိုၼ်းမႃးတၢင်းဢွၼ်ႊလၢႆႊ 1 ပီၼႆႉ ၽတ်းၽဵင်ႇယဝ်ႉ လႆႈဢမ်ႇပူၼ်ႉ 60,000 ပေႃးဝႃႈၼႆၸိုင်ၼႆ တေလႆႈယိုၼ်ႈၼႆၶႃႈၼေႃႈ တေလႆႈယိုၼ်ႈၶွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လႄႈသင်ၸိူဝ်ႉၼင်ႇဝႃႈ မီးငိုၼ်းၶဝ်ႈ 1 ပီၼႆႉၶႃႈၼႃႇ ၼမ်လိူဝ်သေ 150,000 ဢၼ်ၼႆႉတႄႉၵေႃႈ သမ်ႉတေလႆႈၸၢႆႇၶွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပွင်ႇဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ သင်ဝႃႈမီးလၢႆးလႆႈ တီႈဢၼ်ဢမ်ႇပႆႇထိုင် ဢမ်ႇပႆႇပူၼ်ႉၶႃႈၼေႃႈ ဢမ်ႇပူၼ်ႉ 60,000 ၼၼ်ႉၼႆ ပီႈၼွင်ႉႁဝ်းၶႃႈၼႆႉၵေႃႈ တေလႆႈယိုၼ်ႈၶွၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းတွၼ်ႈၼႆႉၼႆႉ လၢႆလၢႆၵေႃႉၵေႃႈ သမ်ႉမီးၵႂၢမ်းထၢမ်ၶႃႈၼေႃႈဝႃႈ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်းၶႃႈလူး သမ်ႉတေႁဵတ်းႁိုဝ်ၼႆၶႃႈၼေႃႈ။ မိူဝ်ႈဝႃးၼႆႉၼႆၶႃႈ ႁဝ်းၼႆႉၵေႃႈ လႆႈဢုပ်ႇၸွမ်း ဢၼ်ပဵၼ် AI ၶႃႈၼႃႇ။ AI ၼႆႉၵေႃႈ လၢတ်ႈဝႃႈ ႁႅင်းၵၢၼ်ၵေႃႈယဝ်ႉ ၽႂ်ၵေႃႈယဝ်ႉၼၼ်ႉၶႃႈၼႃႇၼေႃႈ တီႈယူႇၼႂ်းမိူင်းထႆးသေၵေႃႈ ႁႃငိုၼ်းတၢင်းဢွၼ်ႊလၢႆႊ ႁႃငိုၼ်းတၢင်းပလႅတ်ႉၾွမ်ႇ လႄႈၸိူဝ်းၼႆႉၼႆႉၵေႃႈ တေလႆႈယိုၼ်ႈၶွၼ်ႇၵၼ်ၵူႈၵေႃႉယဝ်ႉၼႆၶႃႈဢေႃႈ။ ဢၼ်လီမႆႈၸႂ်ယူႇထႅင်ႈသမ်ႉဝႃႈ ပေႃးဝႃႈၵႂႃႇယိုၼ်ႈၶွၼ်ႇလႄႈ မၼ်းၵေႃႈဢမ်ႇယၢပ်ႇဢမ်ႇငၢႆႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပိူၼ်ႈထၢမ်ဝႃႈ ဝႂ်ႁႅင်းၵၢၼ်ၼႆႉ ဢမ်ႇမီးသုၼ်ႇႁဵတ်းၼႆ သမ်ႉတေဝႃႈၸိူင်ႉႁိုဝ်ၼၼ်ႉ ၵွပ်ႈပိူဝ်ႈဝႃႈ ဝတ်းဝႂ်ပီႈၼွင်ႉႁႅင်းၵၢၼ် ဢၼ်တီႈပိူၼ်ႈႁဵတ်းပၼ်ဝီႇသႃႇ တီႈဝႃႈပဵၼ် non LA ၼႆႉၶႃႈၼႃႇ ပိူၼ်ႈၵေႃႈတႅမ်ႈဝႆႉတႅၵ်ႇလႅင်းဝႃႈ တေလႆႈႁဵတ်းၵၢၼ်ၵမ်ႇမၵွၼ်းဝႃႈ ၵၢၼ်တီႈၼႂ်းႁိူၼ်းဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ ၵၢၼ်တီႈဢၼ်လႆႈၸႂ်ႉဢွၵ်းဢေႃဝႃႈ သင်ဝႃႈႁဵတ်းၸိူင်ႉၼႆတႄႉၵေႃႈ ပိူၼ်ႈႁႄႉႁၢမ်ႈဝႆႉ ႁဵတ်းၼႆ ၸွမ်းၼင်ႇတီႈဢၼ်ႁဝ်းၶႃႈႁူႉၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လၢႆၵေႃႉၵေႃႈ ဢွၼ်ၵၼ်လွမ်မႆႈၸႂ်ယူႇ ႁဵတ်းၸိူင်ႉၼႆ။ ၵမ်းၼႆႉ သမ်ႉမီးၵႂၢမ်းထၢမ်ထႅင်ႈဝႃႈ ပေႃးဝႃႈဢမ်ႇၸၢႆႇၶႃႈလူး ႁႂ်ႈသမ်ႉတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈဢမ်ႇၸၢႆႇၼႆသမ်ႉ မိူဝ်ႈဝႃးၼႆႉၶႃႈၵေႃႈလႆႈထၢမ်ၵႂႃႇတီႈ AI ၼၼ်ႉလႄႈ ႁႃၶေႃႈမုၼ်းၶႃႈၼေႃႈ။ ၶဝ်ၵေႃႈလၢတ်ႈဝႃႈ မၼ်းသမ်ႉတေၸၢင်ႈမီးလွင်ႈတိုဝ်ႉၶိူၵ်ႈတီႈဝတ်းဝႆႉၼၼ်ႉၶႃႈၼႃႇ။ မိူၼ်ၼင်ႇမၢင်ၵေႃႉၼႆႉ ၶဝ်ၼႆႉၵေႃႈႁဵတ်းၶလိပ်ႉ ႁဵတ်းဝီႇတီႇဢူဝ်ႇ တၢင်ႇလူၺ်ႈတီႈဢမ်ႇၼႄတူဝ် ဢမ်ႇၼႄႁၢင်ႈ ႁဵတ်းၸိူင်ႉၼႆ ၶဝ်ၵေႃႈဝူၼ်ႉဝႃႈပိူၼ်ႈဢမ်ႇႁူႉ ပိူၼ်ႈဢမ်ႇႁၼ် ႁဵတ်းၼႆ။ ၵူၺ်းၼႃႇ မိူဝ်ႈၽွင်းတီႈႁဝ်းၶႃႈလူင်းသဵၼ်ႈသၢႆမၢႆ ဢမ်ႇၼၼ်ၵေႃႈ တီႈႁဝ်းၶႃႈသႂ်ႇၶေႃႈမုၼ်းၵႂႃႇၼၼ်ႉ လႆႈသႂ်ႇၸိုဝ်ႈၸွမ်းဝတ်း ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ မၢႆပၢၼ်ႇ မၢႆဝတ်းလႄႈ ၸိူဝ်းၼႆႉ ပိူၼ်ႈၵေႃႈတေၸၢင်ႈတူၺ်းလႆႈမိူဝ်ႈၼၼ်ႉ ႁဵတ်းၼႆၶႃႈၼႆ။ ၵမ်းၼႆႉ ပေႃးဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉသမ်ႉ ပိူၼ်ႈဢဝ်ထႅၵ်ႉၶၼူဝ်ႇလူဝ်ႇၵျီႇ ဢဝ် AI ၼႆႉ မႃးၸႂ်ႉတိုဝ်းၼမ်ၼႃႇ။ ပေႃးဝႃႈဢဝ်မၢႆဝတ်းၼႆႉၵႂႃႇတႅမ်ႈသႂ်ႇဝႃႈ ၵူၼ်းၵေႃႉၼႆႉ ႁဵတ်းသင်ႁဵတ်းသင်ၽွင်ႈၼႆ မၼ်းတေဢွၵ်ႇမႃးမူတ်း ႁဵတ်းၸိူင်ႉၼႆၶႃႈၼႆ။ ၵမ်းၼႆႉ ပေႃးဝႃႈပိူၼ်ႈထတ်းႁၼ်ဝႃႈ ၵူၼ်းၵေႃႉၼႆႉၼႆႉ ႁဵတ်းၸိူင်ႉၼၼ်ၸိူင်ႉၼႆႁေၼႆၼႆ ၵမ်းၼႆႉသမ်ႉဝႃႈ ပေႃးမိူၼ်ၼင်ႇတူဝ်ယၢင်ႇပိူင်တႄႉ မၼ်းႁဵတ်းဢွၼ်ႊလၢႆႊၼႆ သမ်ႉဢမ်ႇၸၢႆႇၶွၼ်ႇၼႆ ၸွင်ႇမၼ်းသမ်ႉတေၸၢင်ႈမီးၶေႃႈမုၼ်းဢွၵ်ႇမႃးဝႃႈ ပၢႆႈၶွၼ်ႇဝႆႉႁေၼႆ မိူၼ်ၼင်ႇမၢင်ၵေႃႉမၢင်ၵူၼ်းၶဝ်ၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈ ၵဵပ်းၶွၼ်ႇယွၼ်ႉလင်ၼႆၼၼ်ႉၶႃႈၼၼ်ႉ။ ပီႈၼွင်ႉၶႃႈ တီႈတိတ်းတၢမ်းၶၢဝ်ႇ ၵဵဝ်ႇၵပ်းလွင်ႈၼႆႉၵေႃႈ တေၵႆႉၵႆႉႁၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉၵေႃႈ ဢမ်ႇၸၢႆႇၶွၼ်ႇ ႁေၵေႃႈၺႃးၶွၼ်ႇဝၢႆးလိုၼ်းႁေၼႆၵေႃႈ ၼႃႇၸႂ်ဝႆႉၼင်ႇၵဝ်ႇၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ဢၼ်မႃးလၢတ်ႈၼႆႉ ဢမ်ႇၸႂ်ႈလႄႈဝႃႈ မႃးႁဵတ်းႁႂ်ႈပီႈၼွင်ႉၶႃႈ တူၵ်းၸႂ် ယဝ်ႉၵေႃႈမႆႈၸႂ်ႁႅင်းၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ပၵ်းပိူင်မၢႆမီႈၼႆလႄႈ ၵၢၼ်တီႈႁဝ်းၶႃႈႁူႉဝႆႉ ႁဵၼ်းႁူႉဝႆႉၼႆႉ ပဵၼ်လွင်ႈတီႈလီၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ႁဵတ်းဝႆႉၸိူင်ႉၼႆယူႇ ယဝ်ႉၵေႃႈ ယူႇၼႂ်းငဝ်းလၢႆးၸိူင်ႉၼႆယဝ်ႉ ၼိုင်ႈ သွင် သၢမ် တေလႆႈႁဵတ်းၸိူင်ႉႁိုဝ်ၼႆၵေႃႈ ပီႈၼွင်ႉၶႃႈ သိုပ်ႇႁႃၶေႃႈမုၼ်းမၼ်းထႅင်ႈလႆႈၶႃႈၼႃႇ။ ဢၼ်တီႈၶႃႈမႃးလၢတ်ႈၼႆႉတႄႉၵေႃႈ မၼ်းပဵၼ်ပွတ်းဢွၼ်ႇတွၼ်ႈၼိုင်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ တေၸၢင်ႈမီးထႅင်ႈၼမ်လိူဝ်သေၼႆႉၼႆၶႃႈ။ ပေႃးယဝ်ႉၵေႃႈ ပီႈၼွင်ႉႁဝ်းၶႃႈ တီႈဢၼ်မီးတူဝ်ထူပ်းၶႃႈၼေႃႈ သင်ၸိူဝ်ႉၼင်ႇ ၸဝ်ႈၵဝ်ႇမီးတူဝ်ထူပ်း ယဝ်ႉလႄႈ ၸဝ်ႈၵဝ်ႇၵေႃႈယိုၼ်ႈၶွၼ်ႇယဝ်ႉဝႃႈ ႁဵတ်းၼႆႁဵတ်းၼႆဢေႃႈ ၼိုင်ႈ သွင် သၢမ် ၼႆၵေႃႈ မႃးသျႄးၼႄၵၼ်လႆႈၶႃႈၼႃႇ။ ဢၼ်ၼႆႉၶႃႈၵေႃႈ ဝူၼ်ႉဝႃႈ လႅပ်ႈတေပဵၼ်တၢင်းႁူႉတၢင်းႁၼ် တွၼ်ႈတႃႇၵူၼ်းတင်းၼမ်ယူႇၼႆၶႃႈၼေႃႈ။ ပၢၼ်မိူဝ်ႈလဵဝ်ၼႆႉ မၼ်းမိူၼ်မိူဝ်ႈၵူႈပွၵ်ႈၶႃႈၼေႃႈ မၼ်းပဵၼ်ၵၢပ်ႈပၢၼ် AI ၸိူင်ႉၼင်ႇဝႃႈၼၼ်ႉယဝ်ႉ AI ၼႆႉ ဢဝ်ၵႂႃႇဢဝ်မႃးၵေႃႈ မၼ်းငၢႆႈငၢႆႈၼႆၶႃႈၼေႃႈ။ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉၵႂႃႇ မၼ်းပဵၼ် ထႅၵ်ႉၼိၵ်ႉၶႃႈၼေႃႈ ထႅၵ်ႉၼိၵ်ႉဢၼ်ၶိုတ်းၵၢပ်ႈမႃးႁေ လၢႆလၢႆတီႈၼႆႉ ပိူၼ်ႈၵေႃႈဢဝ်လွင်ႈၸိူဝ်းၼႆႉမႃးၸႂ်ႉတိုဝ်းႁဵတ်းၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။